ဝႆႉၵိုတ်းသင်လႆႈၼႄႇ ၼႆၼႄႇၼေႃႈ။ သင်ဝႃႈလုၵ်ႈၵေႃႈ ၵျွၵ်ႉလႅတ်ႇဝႅၼ်ႇ ဝူၼ်ႉၼွၼ်းထုၼႂ်းႁိူၼ်း ၸိူၼ်းတူဝ်ဝၢင်းၶျႃး ဢလႃးတႄႉ တၢင်းႁၢႆႉသၢႆၵေႃႈ တိုၼ်းမဝ်တူၺ်းၼႃႈတူၺ်းလင်ၼေႃႈ။ ဝၢင်းဢတႄႉ မၢင်ပွၵ်ႈၶမ်း လုၵ်ႈၵိၼ်ယဝ်ႉၶၢႆပႅတ်ႈ ၶမ်းမႄႈၵႃႈၼႅတ်ႈၵဵပ်း မႃးၵွပ်ႈၵိၼ်ၶိုၼ်းၼႆႉ ၵိၼ်ဢႃႈၶိုၼ်း။ လူင်တႄႉ ဢမ်ႇႁူႉဢမ်ႇပွင်ႇ ၽွင်းဢၼ်တီႈတႃႇမႃႇတႃႇ ၽြႃးၶမ်းၸဝ်ႈ ပေႃးသုၵ်ႉသၼ်ႇသဝ်း ႁႃလွင်ႈၶမ်းငိုၼ်း။ တိုၼ်းၼႃႈသမ်ႉမႃး မၢင်ပွၵ်ႈယင်းတိုၵ်ႉၵိၼ်ၶဝ်ႈ ပၢႆလေႃႇဝႅၼ်ႇယဝ်ႉ ဢဝ်ၼမ်ႉၽၵ်းပိၼ်ႇ ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃးၶီႈၼုၵ်ႉၵူၼ်း ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃးၶီႈၼုၵ်ႉၵူၼ်း ထႅင်ႈၼႆႉ။ ၵႃႈၼႅတ်ႈၼႂ်းၸဵတ်းလၢင်ႉသၢင်ႇသီႇ ၵႃႈၼႅတ်ႈၼႂ်းၸဵတ်းလၢင်ႉသၢင်ႇလီ မႄႈသီၶႆႇၼုင်ႈ တုၵ်းယွၼ်းပိူင်လႂ် ပိၵ်ႉသမ်ႉၶၢမ်ႇၸႂ် ၵႃႈၼႅတ်ႈသိုဝ်ႉပၼ်မူၼ်းၸေး ၵွၼ်ႇလၢင်းသေဢွၼ်ႇသၢႆ လႆႈၽိတ်းၽူၼ်ၼႆ။ သဵမ်ႈတီႈၵူၼ်းလႄႈတင်းသဵင်ႈ မၢင်ဢမိူဝ်ႈၶူဝ်း ပေႃႈၶူဝ်းမႄႈပေႃႈၽင်ယွၵ်ႇ ၼႅတ်ႈၸွႆႈယဵပ်ႇၸုၵ်း မုၼ်ၼုင်ႈဝဵၼ်း ႁွတ်ႈတူဝ်ၶိင်းၼႂ်းတူဝ်ၶိင်း။ ၶႂ်ႈၵိၼ်ပေႃးလႆႈၶၢမ်ႇယဵၼ် ၵဵပ်းဝဵၼ်းသိမ်းဢႅင်ႇ သႅင်ဢွၼ်ႇၵေႃႈပဵၼ်လုၵ်ႈတုၵ်ႉတဝ်ႈ ၸဵမ်ၵူႈၸၢႆးယိင်း။ ၶိင်းမိူဝ်ႈၽွင်းလုၵ်ႈယၢင်ႈလဵၵ်းပႆယႂ်ႇ လွမ်ပႂ်ႉမွင်းၽႂ်သဵဝ်ႈ ပေႉႁဵတ်းၵၢၼ် လွမ်ပႂ်ႉမွင်းၽႂ်သဵဝ်ႈ ပေႉႁဵတ်းၵၢၼ်ၼႆႉ ၼႆႉ။ ၵၢၼ်လႅၼ်ၸႂ်ႁႂ်ႈႁဵၼ်းဢဝ်တၢင်းလၵ်း ၶဝ်ႈၽၵ်းႁဵတ်းပၼ်ဢၼ်ပဵၼ် ငိုၼ်းတေသိုဝ်ႉဢဝ်တၢင်းၵိၼ် ပၼ်ပဵၼ်ဝၼ်းဝၼ်း လႆႈယွၼ်းႁၢင်ႈမဝ်ထၢၼ်ႇ ၶွင်သမ်ႉယင်းပႆႇမေႃႁူႉတၢင်းယၢၵ်ႈတၢင်းပၢၼ်။ ပၢၼ်မိူဝ်ႈယင်း ပၢၼ်မိူဝ်ႈၽွင်းလုၵ်ႈယင်းလဵၵ်ႉလႅင်ႇ တႅင်ႇသီႇမီးၸႂ် ၵၢၼ်ၵဵပ်းဢွမ်ငွမ် ယႂ်ႇပဵၼ်ၵူၼ်းၼႆႉပဵၼ်ဢႃႇၵူၼ်း။ ၶႂ်ႈၵိၼ်တႄႉၵေႃႈမီးမီး ၶႂ်ႈလႆႈၵေႃႈပေႃးပေႃးၼေႃႈၼေႃႈဢဝ်ၵႂႃႇ။ မႃႇတႃႇၵေႃႈပဵၼ်မႄႈၸွမ်းၸၢႆး ပၼ်လုၵ်ႈယိင်းလုၵ်ႈၸၢႆးဢွၼ်ပၢၼ်ထၢၼ်ႇပေႃးမူၼ်း။ ၼွၼ်းၼႃႈႁိူဝ်ႈၸွမ်းလုၵ်ႈလၢင်း ႁၢင်ႈၶမ်းမႄႈပေႃႈၶႂ်ႈသပ်းယွင်ႈ ၽွင်းတိုၵ်ႉယၢင်ႈလဵၵ်ႉယၢင်ႈလႅင် ၽွင်းတိုၵ်ႉယၢင်ႈလဵၵ်ႉယၢင်ႈလႅင် ၼႆၼႆႉ ၵုင်ႇပေႃႈၵုင်ႇမႄႈ ဢၼ်ဝႃႈၼႆႉ မၼ်းယႂ်ႇ မၼ်းၵႂၢင်ႈၼႃႇ ဢၼ်ဝႃႈၼၼ်ႉ ႁႂ်ႈဢၼ်လုၵ်ႈယိင်းလုၵ်ႈၸၢႆးတင်းလၢႆ မီးတၢင်းပွင်ႇၸႂ် ႁၼ်ထိုင်သေၵမ်း။ ၽႃႉ ယႃႇႁႂ်ႈပဵၼ်ၼီႈၸဝ်ႈမုၼ် ထုၵ်ႇလၢတ်ႈၸင်ႇလၢတ်ႈ ပိူၼ်ႈမၢတ်ႈပဵၼ်ၵူၼ်းလီ ထုၵ်ႇထတ်းၸႂ် မႂ်းႁႅင်ႇတူဝ် ထုၵ်ႇႁူပ်ႉၵေႃႈတေႁၼ် ထုၵ်ႇပၼ်ၵေႃႈတေလႆႈ ထုၵ်ႇၵိၼ်လႄႈထုၵ်ႇယေႃႇ ဝၢႆးၼႆႉတေပေႃႇမႃး ထုၵ်ႇမၢၵ်ႈဢမ်ႇယၢၵ်ႈၸႂ် ၽႂ်ၽႂ်ၵေႃႈမႃးမႅင်ႇ ထုၵ်ႇမီးဢမ်ႇပေႃးၶိုၵ်ႉ မိုၵ်းတႅမ်ႇၸေႈပဵၼ်ငိုၼ်း ထုၵ်ႇလႆႈၵိၼ်မၢၵ်ႇၵူၺ်ႈ ထုၵ်ႇလႆႈတူၺ်းႁူပ်ႉသႂ်ႇ ထုၵ်ႇတေလႆႈၵိၼ် ပၢႆတိၼ်ဢမ်ႇၼုၵ်ႉၵူမ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်မၼ်း ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈဢဝ်သႅင်ၽႆး ၶေႃႈမဵတ်ႉတႃႇတြႃး တၢင်းၵဵဝ်ႇၸႃး ပီႈၼွင်ႉတႆး လႆႈမီးသႅင်ၽႆး ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼင်ႇႁိုဝ်တေမီးတၢင်းႁိူင်းပိူင်းသႂ် တူၵ်းယူႇၼႂ်းသၽႃႇဝ ၵႄႈၵၢင်ၸိူဝ်ႉၶိူဝ်းၽႃႇသႃႇလႂ် သေတႃႉၼႆၵေႃႈ ၸႂ်ပီႈၼွင်ႉတႆး ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ၵဵဝ်ႇၸႃးယဝ်ႉၵေႃႈ လႆႈဢွင်ႇပွင်ဝႃႈ လႆႈမီးပၵ်းပိူင် လႆႈယိူင်းမၢႆ လႆႈၵႂႃႇထိုင်ပၵ်းပိူင်ယိူင်းမၢႆၵေႃႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ႁဝ်းၶႃႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵၢမ်ႇလီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ်ႈထွမ်ႇ တႅဝ်းငဝ်း တေႃႇထိုင်ပၢႆသေလႄႈ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶိုၼ်းဢွၵ်ႇဝႃႈ မိူဝ်ႈၶမ်ႈလိူၼ်မူၼ်းပူၼ်ႉၼၼ်ႉ သူလႄႈတင်းႁဝ်း တႆႈတဵၼ်းၸွမ်းၵၼ် ယွၼ်းသူးဝႆႉဝႃႈ ႁႂ်ႈႁႃလႆႈႁၵ်ႉၵၼ်။ ဝၢႆးဢွၵ်ႇဝႃႈ သူၼွင်ႉၽၢတ်ႇယၢၼ်မိူဝ်းပႅတ်ႈ ဢမ်ႇၸၢင်ႈလိုမ်းလႆႈ ၸႂ် မိူဝ်ႈပွၵ်ႈၵႂႃႇ ႁိုဝ်တေၸၢင်ႈလိုမ်းမႂ်းလႆႈ ဢၼ်မိူဝ်ႈႁဝ်းယွၼ်းသူးႁူမ်ႈၵၼ်ၼၼ်ႉ မိူဝ်ႈလဵဝ်မႂ်းၼၢင်း မီးႁိမ်လႂ် မိူဝ်ႈလဵဝ်မႂ်းၼၢင်း မီးႁိမ်ၽႂ် ဢမ်ႇၸၢင်ႈမွၼ်းသိူဝ်းလႆႈ ၸႂ်ၶႂ်ႈၶိုၼ်းထူပ်းႁၼ် ဢမ်ႇၸၢင်ႈလိုမ်းလႆႈ တိုၵ်ႉမီးဝႆႉၼႂ်းႁူဝ်ၸႂ်။ ထိုင်ဢွၵ်ႇဝႃႈ ပီၼႆႉဢမ်ႇၸၢင်ႈသိူဝ်းလႆႈ ဝၢႆးႁႃမုင်ႈတူၺ်း ၼၢင်းၵေႃႈဢမ်ႇႁၼ် ၸၢႆးၵေႃႉလဵဝ် ယိၼ်းၸဵပ်းၸဵပ်းၼႂ်းၸႂ်။ မိူဝ်ႈလဵဝ်မႂ်းၼၢင်း မီးႁိမ်လႂ် မိူဝ်ႈလဵဝ်မႂ်းၼၢင်း မီးႁိမ်ၽႂ် ဢမ်ႇၸၢင်ႈမွၼ်းသိူဝ်းလႆႈ ၸႂ်ၶႂ်ႈၶိုၼ်းထူပ်းႁၼ် ဢမ်ႇၸၢင်ႈလိုမ်းလႆႈ တိုၵ်ႉမီးဝႆႉၼႂ်းႁူဝ်ၸႂ်။ မိူဝ်ႈလဵဝ်မႂ်းၼၢင်း မီးႁိမ်လႂ် မိူဝ်ႈလဵဝ်မႂ်းၼၢင်း မီးႁိမ်ၽႂ် ဢမ်ႇၸၢင်ႈမွၼ်းသိူဝ်းလႆႈ ၸႂ်ၶႂ်ႈၶိုၼ်းထူပ်းႁၼ် ဢမ်ႇၸၢင်ႈလိုမ်းလႆႈ တိုၵ်ႉမီးဝႆႉၼႂ်းႁူဝ်ၸႂ်။ ထိုင်ဢွၵ်ႇဝႃႈ ပီၼႆႉဢမ်ႇၸၢင်ႈသိူဝ်းလႆႈ ဝၢႆးႁႃမုင်ႈတူၺ်း ၼၢင်းၵေႃႈဢမ်ႇႁၼ် ၸၢႆးၵေႃႉလဵဝ် ယိၼ်းၸဵပ်းၸဵပ်းၼႂ်းၸႂ်။ မိူဝ်ႈလဵဝ်မႂ်းၼၢင်း မီးႁိမ်လႂ် မိူဝ်ႈလဵဝ်မႂ်းၼၢင်း မီးႁိမ်ၽႂ် ဢမ်ႇၸၢင်ႈမွၼ်းသိူဝ်းလႆႈ ၸႂ်ၶႂ်ႈၶိုၼ်းထူပ်းႁၼ် ဢမ်ႇၸၢင်ႈလိုမ်းလႆႈ တိုၵ်ႉမီးဝႆႉၼႂ်းႁူဝ်ၸႂ်။ သုင်ၶႃႈ။ သုင်ၶႃႈပေႃႈ။ ဢေႃႈ ဝႃႈႁိုဝ်လႃႇလုၵ်ႈ။ လိူၼ်မႂ်ႇၼႆႉ တေလႆႈတႆႈတဵၼ်းမိူဝ်ႈလႂ်လီၶႃႈပေႃႈ။ ဢေႃႈ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းပုတ်ႉ ဢေႃႈ ပူႇၶႃႈပဵၼ်ဝၼ်းသုၵ်းဢေႃႈ။ ၵႂႃႇတႆႈၵၼ် လိူၼ်မူၼ်းဢွၵ်ႇဝႃႇၼႃႇလုၵ်ႈၼႃႇ၊ ဝၼ်းထီႉ 7 လႄႈ ထီႉ 8 ၼႃႇလုၵ်ႈၼႃႇ။ ဢေႃႈၶႃႈ ဝၼ်းထီႉ 7 ၶႃႈၼေႃႈ။ ဢေႃႈ ဝၼ်းထီႉ 7 လိူၼ်မူၼ်းဢွၵ်ႇဝႃႇ ယဝ်ႉၵေႃႈ ၽြႃးလူင်းမိူင်း ဝၼ်းထီႉ 8 ၼေႃႈလုၵ်ႈၼေႃႈ။ ဢေႃႈၶႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ပုၵ်ႉၸေႃႇဝဵင်းၵုမ်ၵၢမ်ဢေႃႈ။ ဢေႃႈၶႃႈ ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း။ တွင်းၸႂ်လႆႈဝႃႈ တီႈပေႃးပိူၼ်ႈ ပိူၼ်ႈသင်ဝႃႈ ပိူၼ်ႈႁဵတ်းတၢင်းႁဝ်းသင်ႁဝ်းသေၼႆႉၵေႃႈ လႆႈလီၼႃႇ လိူၼ်မူၼ်းလုၵ်ႈ တၢင်းႁႂ်ႈႁိုင်ပိုင်ႈသႂ်ၶႃႈ လႆႈၶႃႈဢေႃႈ။ ဢေႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၼေႃႈ ႁႂ်ႈပိူၼ်ႈမဵတ်ႉတႃႇဢဵၼ်းလူတေႃႇႁဝ်းၼေႃႈ။ ဢေႃႈၶႃႈ။ ယိၼ်းလီမႂ်ႇသုင်လုၵ်ႈ။ ၸိူင်ႉဝႃႈ ယူႇၸမ်ၵၼ်လႆႈပေႃး ယူႇၸမ်ၵၼ် ပေႃးၶႂ်ႈထုၵ်ႇမႅၼ်ႈၵၼ်ၸိူင်ႉၼႆဢေႃႈ။ ပဵၼ်ၼင်ႇ ပဵၼ်ၼင်ႇ ထုၵ်ႇမေႃပေႃးၵႂၢမ်းၵၼ် သူးတွင်းတိူင်ႇလုၵ်ႈၼေႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈလုင်းၸႄႈလဵင်ႉ။ ဢေႃႈ ၶႂ်ႈဢၵူဝ်းယွၼ်းထၢမ်ဝၼ်းလီဢိတ်းၶႃႈ။ တေႁဵတ်းလႃႇ မႄႈလဵင်ႉ။ လွၼ်ႉတေဢဝ်လူတ်ႉမႂ်ႇၶႃႈဝႃႈ။ မိူဝ်ႈလဵဝ် ၽွမ်ႉၽဵင်ႇဢၼ်ၼႆႉၵေႃႈ ဝႃႈႁိုဝ်။ ၵေႃႈ ၽွမ်ႉၽဵင်ႇယဝ်ႉၶႃႈ။ တႄႇဝႃႈ ၶႂ်ႈလႆႈ ၶႂ်ႈႁူႉဝၼ်းဝႃႈ ပဵၼ်ဝၼ်းလႂ်လီ လိူၼ်မႂ်ႇလိူၼ်လွင်ႈၼႆႉၼႆ ဝႃႈၸိူင်ႉၼႆၶႃႈ။ လွၼ်ႉၵိူတ်ႇဝၼ်းသင်လႃႇလုၵ်ႈ။ လွၼ်ႉပဵၼ်ဝၼ်းၽတ်းၶႃႈ။ မီးမိူဝ်ႈၼႆႉ သွၵ်ႈၵျႃႇတီႈ 3 ၸၼေႇ ဝၼ်းသဝ်တီႈ 4 ၼေႃႈလုၵ်ႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ဝၼ်းထီႉ 8 တီႈ 9 ၼႃႇလုၵ်ႈၼႃႇ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇတၢင်းမႄႈၸူဝ်ႉ သၼ်သၢႆးၼႆႉၶႃႈ။ မိူဝ်ႈလဵဝ် ပိူၼ်ႈၵႂႃႇပုၵ်ႉၸေႃႇတဵၼ်းၵၼ်တီႈလႂ်လႃႇ ပီႈၼွင်ႉမႄႈၸူဝ်ႉၼႃႇ။ ပုၵ်ႉၸေႃႇ ပေႃးၵေႃႈ ႁၢင်ႈၼႆႉၶႃႈ ပေႃးၵႂႃႇဝဵင်း ပဵင်းဢဝ်ဝႆႉတီႈဝတ်ႉၵူၺ်းၶႃႈ တီႈဝတ်ႉယၢင်ႇၵေႃႈ ၽႃႉသိင်ႇၵူၺ်းၶႃႈ။ ဢေႃႈ ၵႂႃႇဝႄႉ ၵႂႃႇဢဝ်တီႈၼၼ်ႈတႃႇသေႇၶႃႈ။ ပေႃးလုၵ်ႈၶဝ်ၵႂႃႇၼႂ်းဝဵင်းၵေႃႈ ၽၢၵ်ႇၶဝ်သိုဝ်ႉမႃးႁႂ်ႈၼႆတႃႇသေႇၶႃႈ။ ပေႃးဝႃႈ တၢင်းလွႆသၵဵတ်ႇ မၼ်းတေႃႇတၢင်းၼႆ မိူဝ်ႈၼၼ်ႉၶၢႆတၢင်းပုၼ်ႉၽွင်ႈၶႃႈႁိုဝ်။ တၢင်းလွႆ မိူဝ်ႈလဵဝ်ယင်းမီးယူႇၼေႃႈၸဝ်ႈ။ တီႈလွႆသၵဵတ်ႇ မၼ်းပႆႇမီးၶႃႈၼေႃႈ၊ မီးၵေႃႈ မီးတၢင်းဝဵင်းၵုမ်ၵၢမ်ၼေႃႈ။ ဢေႃႈ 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 မိူဝ်ႈၵွၼ်ႇႁၢင်ႈ ဢေႃႈ မိူဝ်ႈၸွင်ႇၽွင်းၶူဝ်ႇဝိတ်ႉၶႃႈၼေႃႈ တီႈဝႃႈ တီႈလွႆသၵဵတ်ႇၼၼ်ႉ မီးတီႈပႃႈဝၼ်းၼႃး တၢင်းလွႆသၵဵတ်ႇ မိူဝ်ႈပူၼ်ႉမႃး။ ဢေႃႈ ၸႂ်ႈ ဢေႃႈ မိူဝ်ႈပူၼ်ႉမႃး 2 ပီၼၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ မိူဝ်ႈလဵဝ်ၵေႃႈ ၵႂႃႇဢဝ်တီႈဝတ်ႉၽႃႉသိင်ႇၼၼ်ႉၶႃႈလႄႈ ဢူဝ်ႈ လွၼ်ႉၵႂႃႇဝဵင်းၵေႃႈ ဝႄႉသိုဝ်ႉၵၼ်ၼၼ်ႉတႃႇသေႇ။ ဢေႃႈၶႃႈ။ ဢေႃႈ ယိၼ်းၸူမ်းယႂ်ႇၼမ်ၼမ်ၶႃႈ။ ဝၼ်းသုၵ်းၼႆႉႁႃႉ လႄႈၵေႃႈ ဝၼ်းသဝ်။ ဝၼ်းထီႉ 3 ဝၼ်းထီႉ 4 ဝၼ်းထီႉ 8 ဝၼ်းထီႉ 9 လုၵ်ႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ၶႃႈ ဢေႃႈၶႃႈ မႂ်ႇသုင်။ မႂ်ႇသုင်ၶႃႈ။ ဢူဝ်ႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ယွၼ်းထၢမ်ဝႃႈ တေႁူၵ်းလၢၼ်ႉၼႆႉ တေလႆႈဝၼ်းလႂ်ၼႆဢေႃႈ။ ဢေႃႈ ၵိူတ်ႇဝၼ်းသင်လႃႇ ၸဝ်ႈၶွင်မၼ်းၼၼ်ႉ။ ၸဝ်ႈၶွင်ၵိူတ်ႇဝၼ်းၽတ်းဢေႃႈ။ ၵျႃႇသပတေး ဝၼ်းၽတ်းၼႆၼေႃႈ တေႁဵတ်းသုမ်ႉၶၢႆၸိူင်ႉၼႆၼေႃႈ။ ဢေႃႈ မၼ်းတေႁဵတ်းသုမ်ႉၶၢႆၶႃႈ ႁဵတ်းပဵၼ်လၢၼ်ႉၶၢႆၶွင် ၶွင်သမ်ႉ ၶွင်ၶၼူမ် ၶွင်ၸိူင်ႉၼႆဢေႃႈ ၶမုၼ်းၸိူင်ႉၼႆဢေႃႈ။ ၸွင်ႇၼႅတ်ႈၶႃႈႁိုဝ် ၸွင်ႇႁိပ်ႈၸွင်ႇၼႅတ်ႈႁိုဝ်။ ႁိပ်ႈၼႅတ်ႈၵေႃႈၶႃႈ။ ပေႃးဢမ်ႇႁိပ်ႈၼႅတ်ႈၵေႃႈ ပႂ်ႉလိူၼ် 12 မႂ်ႇ ၸွင်ႇလႆႈႁိုဝ်။ လိူၼ် 12 မူၼ်းမၼ်းၼႃႇၼေႃႈ ပေႃႈၸေးလေးၼေႃႈ။ ပေႃးလိူၼ် 12 မူၼ်းၵေႃႈ ၶႅမ်ႉၼႃႇၶႃႈၼေႃႈ။ ဢေႃႈ လိူၼ် 12 မူၼ်းၼႆႉ ဢၼ်မိူဝ်ႈၵၢင်ၼႂ်ၸဝ်ႉ မၼ်းတေလႆႈၵႂႃႇၵျွင်းၼႆၼေႃႈ ဢၼ်တေလၢႆမူင်းဢႃႈၼေႃႈ။ ၵႂႃႇၵျွင်းမႃး ဢွၼ်တၢင်းၵၢင်ဝၼ်းတဵင်ႈလႆႈလီၶႃႈ 10 မူင်း 49 မိၼိတ်ႉ ၸိူင်ႉၼႆလႆႈ။ ဢေႃႈ ၵေႃႈ 9 မူင်း 10 မူင်း 9 မိၼိတ်ႉၼႆလႆႈၼေႃႈ။ 10 မူင်း 9 မိၼိတ်ႉ 10 မူင်း 49 မိၼိတ်ႉ ၸိူင်ႉၼႆလႆႈလီၶႃႈဢေႃႈ။ ဢေႃႈ ၼႂ်းၽွင်းယၢမ်း ႁဝ်းၶုတ်းၶုမ် လူႉႁဵတ်းဢၼ်ၶုမ်သဝ်ဝႆႉ မၼ်းပဵၼ်သင်ၼေႃႈ။ မၼ်းပဵၼ်သင်ၶႃႈ လႆႈၶႃႈဢေႃႈ။ ဝၼ်းၽိတ်း တေၶုတ်းဝႆႉႁႂ်ႈၼႆၼေႃႈ။ လႆႈၶႃႈ လႆႈၶႃႈ။ ယဝ်ႉၵေႃႈ ပုၵ်ႉဝၼ်းလီဝၼ်းထုၼ်းၼၼ်ႉၼေႃႈ။ ဢေႃႈ ၶႃႈ ၶႃႈ ပဵၼ်ဝၼ်း ဝၼ်းတူဝ်ႁူးၼၼ်ႉၼေႃႈ။ ၸႂ်ႈယဝ်ႉ ပုၵ်ႉတေႃႇႁူးပၢႆ ပေႃးဢၼ်ၼႆႉၶႃႈၼေႃႈ ဢုပၵုၶႃႈ ပိူၼ်ႈတေမႃးမႅတ်ႉတႃႇမင်ႇၵလႃႇ သၢႆၸူၵ်ႈ သၢႆလၢပ်ႈ သၢႆတၢင်းမၢၵ်ႈတၢင်းမီးပႃးၼေႃႈ။ ဢေႃႈ ဢေႃႈ ၸဝ်ႈႁဝ်းၶႃႈ ၸဝ်ႈႁဝ်းၶႃႈ ပဵၼ်ဢုပၵု တေမႃးဝၼ်းၼၼ်ႉပႃး ၽိတ်ႈပၢင်းပႃးၼႃႇ။ ဢေႃႈ ႁဝ်းဢမ်ႇတွင်ႈ ႁဝ်းဢမ်ႇၵႂႃႇဢဝ်သလႃႇၵၼ်လႄႈ မႃးႁဵတ်းပၼ်ဢဝ်လႆႈဢႃႈၼေႃႈ။ ပေႃးပဵၼ်လႆႈ ပေႃးပဵၼ်လႆႈ ၼမ်ႉမၢၵ်ႇၶွၼ်ႇ မႁၢၼ် ၽွၵ်ႈၽွၵ်ႈၽႅတ်ႈပႃး ၼႂ်းၶုမ်ၼႂ်းလုမ်သဝ်ၼၼ်ႉၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်ၶႃႈလႃႇၼႆႉ။ ယူႇမိူင်းပၢႆးဢေႃႈ။ ဢေႃႈ ပီႈၼွင်ႉမိူင်းပၢႆးၼေႃႈ။ ဢေႃႈ ၵူႈၸဝ်ႈတီႈဢၼ်ၼမ်ႉႁူးၼႆႉ ၵူႈလိူၼ်ႁႃႉ။ လီလီ ႁႂ်ႈလႆႈၵူႈၵႆႈ။ ဢေႃႈ လႆႈၵူႈလိူၼ်ဢႃႈ။ တႃႇၶႂ်ႈထူဝ်းႁႃ ပေႃးၸႂ်ႈလႄႈ ၼႃႇ ဢမ်ႇလႆႈထူဝ်းႁႃၶိုၼ်း။ တွင်းသဵင်ဝႃႈ ပေႃးလၢတ်ႈၼင်ႇၼႆၼေႃႈ။ ဢေႃႈ ၶႃႈ ဢေႃႈ ၶႃႈ။ ၶႃႈ ယူႇလီမၢၵ်ႈမီး ဢေႃႈ ႁဵတ်းၶႃႈ ၵေႃႈ ၵေႃႈမႃး ၶိုၼ်ႈ ဢေႃႈ ၶႃႈ တူဝ်တွၼ်း မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ်တိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆႈႁူပၢႆႈမေႃ ပၢႆႈႁူပၢႆႈႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ထွမ်ႇတၢင်းၼႆႉဢေႃႈ တူၺ်းတၢင်းၼႆႉဢေႃႈ ၸႃႇၵႃႉၸႅၵ်ႇမႅင်ႇၽႄ ၼဵတ်ႉတိတ်းတၢမ်း ၸႃႇၵႃႉၸႅၵ်ႇမႅင်ႇၽႄပၼ် ၵူႈမိူဝ်ႈၵူႈဝၼ်းယဝ်ႉၶႃႈဢေႃႈ။ ၵုသူဝ်ႇၵျူဝ်းမျႃး မျႃးႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်းၵုင်ႇၵုၼ်းမုၼ်ငဝ်း တီႈၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃးႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ၶႃႈဢေႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၸူႉတုမ်ပွင်လေႃးၵၼ် ၼႂ်းၼႃႈဝၢၼ်ႈၵေႃႈယဝ်ႉ ၼႂ်းၼႃႈၵၢၼ်ၵေႃႈယဝ်ႉ ၼႂ်းဝဵင်းႁိူၼ်းၵေႃႈယဝ်ႉ ၸွမ်းၵၢၼ်ၸွမ်းၵျွင်းၵေႃႈယဝ်ႉ သြႃႇတၵႃႇ သြႃႇတပႄး တပၢၼ်ႇ ၶုပ်ႉၵၢၼ်ဝၢၼ်ႈဝႆႈ လႆႈ တေၸႃႉပူၵ်းၶဵင်ႇတၢင်ႇပုတ်ႈၵၼ် ၼႂ်းၽွင်းယၢမ်း တႃႇတီႈတေဢွၵ်ႇဝႃႇ ၼႂ်းပီသႃႇသၼႃႇ 2568 ဝႃႇၼႆႉၶႃႈ။ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း မဝ်ႇၵႃး ၸိူဝ်းၸႃႉပီႈၼွင်ႉဢမျႃးႁဝ်းၶႃႈ လႆႈသိုဝ်ႉသႅင်သိုဝ်ႉၶမ်း သိုဝ်ႉလူတ်ႉလႃးၵႃးၶီႇ တေႃႇၶူဝ်းလဵင်ႉ ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ၽူဝ်မေးလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ်ၵေႃႈ ၸူမ်းသိူဝ်းၸွမ်း ၶႅၼ်းတေႃႈမီးယဝ်ႉ ႁႂ်ႈမီးထႅင်ႈ လီယဝ်ႉ ႁႂ်ႈလီထႅင်ႈ ထုၵ်ႇယဝ်ႉ ႁႂ်ႈထုၵ်ႇထႅင်ႈ ႁူဝ်ယႃႇပေလႆႈႁိူတ်ႇ ႁၢင်ႈယႃႇပေလႆႈႁႅင်ႈ ၵုင်ႇၵုၼ်းမုၼ်ငဝ်း တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းၸၢတ်ႈပၢၼ်ၵူၼ်း လႆႈၵျၢင်ႉၵမ်ၼပ်ႉယမ် ဝိၼ်ႇဝၢႆႇ ပူႇၸေႃႇ တဵၼ်းၼင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ငဝ်ႈလိူၼ်ၵၢင်လိူၼ် လိူၼ်မူၼ်းလိူၼ်လပ်း ၵၢၼ်ၵျႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ။ တႃႇၵေႃႉတီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် ဝၼ်းဝူင်ႈလိူၼ်ပီလႂ်သေတႃႉၼႆၵေႃႈ လႆႈၶူဝ်းၵႆႇတႆႈယူႇတႃႇသေႇ တီႈတၢင်ႇၵေႃႇတၢင်ႇပုၵ်းလင် ပုၵ်းတၢင်ႇလွင်ႈလႂ်ၵေႃႈ ႁႂ်ႈၶိုၼ်ႈယႂ်ႇတူဝ်ႈတွၼ်းၵၼ် လီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၶႅၼ်းတေႃႈ ယႃႇပေလႆႈၶိုၼ်းမႃးယုပ်ႈယွမ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ တေငဝ်ႈၶဝ်ႈၼႃႇလီၵေႃႈ မွင်းယၢမ်းမႃး ႁူပ်ႉထူပ်းၺႃးၵၼ် လႆႈဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ လေႃႇမုၼ်တူၼ်းၸႂ်ပၼ် ၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးမဝ်းၵႃး ၵဵဝ်ႇၸႃး လၢႆးႁႆႈၵွင်မွင်းတႆးႁဝ်းၶႃႈလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၶိုၼ်းဢွၵ်ႇဝႃႈ ၼမ်ႉၵႂၢမ်းၶွင်ၼွင်ႉၸၢႆးလၢဝ်ၶမ်း ပီႈၼွင်ႉႁဝ်းၶႃႈၼေႃႈ လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ၶတ်းၸႂ်လွင်ႈၽိင်ႈထုင်းပၢႆးမွၼ်း ဢဝ်မႃးပိုၼ်ၽႄႈပျႃးၼႄပၼ်ၵၼ်။ ႁဝ်းမီးၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇယဝ်ႉ ၵႂၢမ်းတႆးပၢၼ်မႂ်ႇ ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈ ၶူင်းလင်ႇၵႃႇ ၵပ်ႉပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ဢမ်ႇဝႃႈၸၢတ်ႈသႅင်တႆးႁဝ်းၶႃႈၵေႃႈယဝ်ႉ ၸႃႉၸိူဝ်းၼႆႉ ပဵၼ်ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး။ ဢူမ်ဝႆႉမၼ်းတေႁၢႆ ၶၢႆးဝႆႉမၼ်းတေယူႇ ၼင်ႇႁိုဝ်လုၵ်ႈဢွၼ်ႇၵၢပ်ႈပၢၼ်ၵဝ်ႇလႄႈၵၢပ်ႈပၢၼ်မႂ်ႇ တေမီးဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉၶႃႈ။ တေၶုၵ်းၶူၼ်ႉဝူၼ်ႉထိုင် ၽိင်ႈထုင်းတၢင်းႁၢင်ႈလီ ဢမ်ႇဝႃႈပၢႆးမွၼ်း တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈၵေႃႈယဝ်ႉ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်ၶႃႈၼေႃႈ။ ပေႃးႁဝ်းၶႃႈ ႁၼ်ဝႃႈလုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ၶိုင်ပွင်ဢွၵ်ႇမႃးယဝ်ႉ ဢမ်ႇၸွႆႈၵၼ်ဢဝ်ပိုၼ်ၽႄႈပျႃးၼႄပၼ်ၵၼ် သိမ်းသိူင်ႇဝႆႉလၢႆလၢႆ မၼ်းၵေႃႈမီးဢမျၢတ်ႈၼမ်ႉတွၼ်းၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းၼွင်ႉၸၢႆးလၢဝ်ၶမ်း ၶိုၼ်းဢွၵ်ႇဝႃႈပဵၼ်ၼင်ႇၼႆၶႃႈၼေႃႈ။ ယဝ်ႉၵေႃႈ ၼမ်ႉသဵင်ၶုတီႈၵူႈတၢင်းၶႃႈ တီႈလႆႈၵူဝ်းၵႂႆႇ တီႈလႆႈၼပ်ႉယမ်ၵၼ် တီႈလႆႈၶိုၼ်ႈယႂ်ႇတူဝ်ႈတွၼ်းၵၼ်ၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး။ ဢဝ် ပွင်လႆႈ 15 ၵျၢပ်ႈ ဢဝ် ပေႃႈၸေးလေး ပွင်လႆႈဢဝ် 30 ၵျၢပ်ႈပၢႆ ဢဝ် ပေႃႈၸေးလေး ၵေႃႈၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉလူး ႁဵတ်းတႄႉၵေႃႈလႆႈတႄႉ ဢၵျူဝ်းၼမ်ႉတွၼ်း ၼင်ႇၵၢမ်ႇၸတႃႇဝႃႇသၼႃႇႁဝ်း တၢၼ်ႇတီႈလႆႈထုၵ်ႇႁူပ်ႉထူပ်းၺႃး တီႈႁဝ်းၵဵဝ်ႇၸႃး ဢမ်ႇပၼ်လႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႈတၢင်းမႆႈ တေႃႇတူဝ်ႁဝ်း ၼႃႈႁိူၼ်းႁဝ်း တေႃႇပီႈတေႃႇၼွင်ႉ တေႃႇၸိူဝ်ႉတေႃႇၶိူဝ်း တေႃႇၵူၼ်းၼႂ်းမိူင်းၶူင်းၵၢင် ၼမ်ႉမျၢတ်ႈၼမ်ႉတွၼ်း လႆႈၸႂ်ၸၢမ်းႁပ်ႉၶၢမ်ႇၼင်ႇၼႆၵေႃႈ ႁႂ်ႈလႆႈၸႂ်ၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေၵမ်းၶႃႈ။ မိူဝ်ႈၼႆႉပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 3 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇပုၼ်ႇပုၼ်ႈၽွၼ်း ၸိူဝ်းၸႃႉဢဵၼ်ဢၼ်တီႈတေလႅၵ်ႈလၢႆႈ တၢင်းပဵၼ်ယူႇသၽႃႇဝ ၼႂ်းၸၢတ်ႈပၢၼ်ၵူၼ်း သူးတွင်းထိုင်တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉဢေႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 11 ၶႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလီပိူၼ်ႈလႄႇၵၼ် တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ ၵူၺ်းၼႃႇဝႃႈ ၶႃႈပဵၼ်ၵူၼ်းတၼင်းၼူၺ်ႇ တၼင်းလႃႇ တေတႆႈတဵၼ်းဝၼ်းဢွၵ်ႇဝႃႇ တႆႈၽႆးဢွၵ်ႇဝႃႇ ၼႂ်းဝၼ်းဢင်ႇၵႃႇ တီႈ 7 လိူၼ် 11 မႂ်ႇ ၶိုၼ်ႈ 15 ၶမ်ႈ ၸွင်ႇတေလီၶႃႈႁိုဝ်။ လႆႈလီၼႃႇၶႃႈ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ဢမ်ႇဝႃႈ ဢႃႇယုဢသၢၵ်ႈႁဝ်းလႆႈၵႃႈႁိုဝ်ၵေႃႈယဝ်ႉ ယူႇၼႂ်းလူၵ်ႈလေႃးၵုတ်ႉတရ ယူႇၼႂ်းလူၵ်ႈလေႃးၵီႇယၵေႃႈယဝ်ႉ ပဵၼ်ၽွၼ်းလီၽွၼ်းၵျႃႉ ပဵၼ်ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီလၢႆပၢၵ်ႇ လၢႆႁဵင်ပီမိူင်းၵူၼ်းယဝ်ႉ။ ပေႃးပဵၼ်လိူၼ် 11 ၼင်ႇၼႆ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ပိူၼ်ႈၵေႃႈတေမီးပွႆးၽြႃးလူင်းမိူင်း ၸဝ်ႈသင်ႇၶႃႇရႁၢၼ်း တေႁပ်ႉတုင်းသွမ်း ၼႂ်းဝၼ်းၽြႃးလူင်းမိူင်း ပီၼႆႉတေၵႂႃႇလူင်းမိူင်းၺႃး ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 8 လိူၼ် 11 လွင်ႈ 1 ၶမ်ႈ ယဝ်ႉၵေႃႈ ပွႆးပွႆႇႁူင်းၾႆးမိၼ် ပွႆးၵၼ်ႇတေႃး ပွႆးႁေႃႇၶဝ်ႈမုၼ်း ၶဝ်ႈမုၼ်းၸွၵ်းၼႆႉ ပိူၼ်ႈတေႁေႃႇတႄႇဝၼ်းၽိတ်ႉဢေႃႈ။ ယဝ်ႉၵေႃႈ ၵမ်းၼၼ်ႉၵေႃႈ ပေႃးတႄႇလိူၼ် 11 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 11 လပ်း ၼႂ်းၵႄႈၵၢင်ၼႆႉ ဢၵၼ်ႇတုၵႃႇ တပႄးတပၢၼ်း ၶုပ်ႉၵၢၼ်းဝၼ်းဝႆႈ တေယွၼ်းၵၼ်ႇတေႃး တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇပူႇႁဝ်းၼၢႆးႁဝ်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း သြႃႇသမႃး ၽြႃးတြႃးသင်ႇၶႃႇ ပိူၼ်ႈတေၵၼ်ႇတေႃး ႁႂ်ႈမၼ်းယဝ်ႉယႃႇၶႄၶျႃႇ တႄႇလိူၼ် 11 လွင်ႈ 1 ၶမ်ႈ ဢွၼ်တၢင်းတီႈတေထိုင်လိူၼ် 11 လပ်း ပဵၼ်ၼင်ႇၼႆၶႃႈ။ ဢၼ်ၼႆႉ ၵၢၼ်ယွၼ်းၵၼ်ႇတေႃး ၶဝ်ႈမုၼ်းၸွၵ်းၵေႃႈ ပိူၼ်ႈၵေႃႈတေတမ်းၵၼ်ၼႆႉ ပီႈၼွင်ႉႁဝ်းၶႃႈ ၼႂ်းၽွင်းယၢမ်းပိူၼ်ႈတေဢၵၼ်ႇတုၵႃႇ တၢင်ႇဝၢၼ်ႈတၢင်ႇမိူင်းၼႆႉ ဝၢၼ်ႈတႂ်ႈဝၢၼ်ႈၼိူဝ် ပွၵ်ႉတႂ်ႈပွၵ်ႉၼိူဝ် တေမႃးယွၼ်းၵၼ်ႇတေႃးၼေႃႈ။ ၽူႈယႂ်ႇၵူၼ်းလူင်ပိူၼ်ႈၵေႃႈ ႁၢင်ႈႁႅၼ်း ဢဝ်ၶဝ်ႈမုၼ်းၸွၵ်းဝႆႉတမ်း ၵူၼ်းၵႂႃႇယွၼ်းၵၼ်ႇတေႃးၵေႃႈ ဢဝ်ၶဝ်ႈမုၼ်းၼႆႉ ၵႂႃႇယွၼ်းၵၼ်ႇတေႃး ၵေႃႈလႆႈၶႃႈ။ ၶဝ်ႈမုၼ်းၸွၵ်း ႁေႃႇတွင်ႇၵူၺ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးတီႈပိူၼ်ႈဢမ်ႇၵၢတ်ႈဢမ်ႇၵျႃႉၵၼ်လႃးလႃး ပိူၼ်ႈၵဵဝ်ႇၸႃး တႃႇတီႈတေလႆႈတႆႈတဵၼ်း တႆႈဢၢင်း တႆႈဢၢင်းတႆႈတဵၼ်း တႆႈၽႆးဢွၵ်ႇဝႃႈ တႆႈတဵၼ်းဢွၵ်ႇဝႃႈ ၶႅမ်ႉလီၼႃႇ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ၽူႈပဵၼ်ပေႃႈၵူၼ်းမႄႈၵူၼ်း မႄႈပႃႈပေႃႈလုင်း ပေႃႈထဝ်ႈမႄႈထဝ်ႈ ပိူၼ်ႈတေတႆႈပၼ်လုၵ်ႈလၢင်းလုၵ်ႈလၢၼ်တင်းၼမ် ပိူၼ်ႈတေတႆႈပၼ်ၵၢမ်ႇၸတႃႇဝႃႇသၼႃႇတူဝ်ႁဝ်း ပၢၼ်ၵူၼ်းႁဝ်းဢွၵ်ႇဝႃႈ ၼိုင်ႈပီၼိုင်ႈပွၵ်ႈ ပိူၼ်ႈတေလႄႇၵၼ်တႆႈၼမ်ၼႃႇ ၼႂ်းဝၼ်းဢင်ႇၵႃႇ ဝၼ်းၵၢၼ်းတီႈ 7 ၼႆၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸမ်ပႆႇမီးၵေႃႈ ၼႅတ်ႈၵႂႃႇၽိတ်ႈပၢင်းပုၵ်ႉၸေႃႇမႃး ၵူဝ်းၵႂၢႆႇဝႆႉ တီႈၶဵင်ႇၽြႃး ထိုင်ၽွင်းယၢမ်း တႃႇႁဝ်းတေတႆႈဢွၵ်ႇဝႃႈမႃး ႁႂ်ႈတၼ်းၶိုတ်းပိူၼ်ႈၶႃႈ။ မၼ်းတေႁဵတ်းႁႂ်ႈၽူႈလႂ်ၵူဝ်းၵႂၢႆႇၽႂ်ၸပ်းတဵၼ်းတႆႈ တေမီးၵၢမ်ႇၸတႃႇဝႃႇသၼႃႇ ဢၢႆႁွမ်ႁၢင်ႈၽၢင်တၢင်းႁၢင်ႈလီ ယူႇၼႂ်းၵႃႇယဝၸီႇမၼေႃးၵမ်ႇ ၼႂ်းၸၢတ်ႈပၢၼ်ၵူၼ်း။ ၵွပ်ႈပိူဝ်ႈႁဝ်းၶႃႈတေလႆႈပုၵ်ႉၸေႃႇၵူဝ်းၵႂၢႆႇဢဝ် တၢင်းၵျၢင်ႉလီၵမ်လီ ဢမ်ႇဝႃႈသြႃႇသမႃးၵေႃႈယဝ်ႉ ဢမ်ႇဝႃႈထဝ်ႈဝၢၼ်ႈထဝ်ႈၼႃး ပူႇသိၼ်ၼၢႆးသိၼ် ပေႃႈႁဝ်းမႄႈႁဝ်း ပူႇႁဝ်းၼၢႆးႁဝ်းၵေႃႈယဝ်ႉ ႁဝ်းတေလႆႈတိူင်ႇဢဝ်ၵုင်ႇၵူၼ်းမုၼ်ငဝ်းမဝ်းၵႃး တၢင်းၵဵဝ်ႇၸႃးတႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းဝႃႈ 3 လိူၼ် 90 ဝၼ်း ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ တေၶဝ်ႈဝႃႈ တေဢဝ်မိူဝ်ႈလိူၼ် 8 မူၼ်း တေမီးဝၼ်းသိၼ်ဝၼ်းၽြႃး တင်းမူတ်းတင်းသဵင်ႈ ပွင်လွၵ်းၵၼ် တေပဵၼ်ယူႇ 13 သိၼ် ပီႈၼွင်ႉႁဝ်းၶႃႈၼေႃႈ။ တေပဵၼ်ယူႇ 13 သိၼ် တေဢဝ်လိူၼ် 8 မူၼ်း တေႃႇပေႃးထိုင်လိူၼ် 11 မူၼ်း ဢွၵ်ႇဝႃႈ ယဝ်ႉၵေႃႈ ပၢႆပေႃးပဵၼ်လိူၼ်မႂ်ႇလိူၼ်လွင်ႈ ၵေႃႈပွင်ႇဝႃႈ တေမီးလိူၼ်လွင်ႈ 8 ၶမ်ႈ လိူၼ်မႂ်ႇ 8 ၶမ်ႈ မီးယူႇတင်းမူတ်းတင်းသဵင်ႈၵေႃႈ ပဵၼ်ယူႇပႅတ်ႇသိၼ် ပီႈၼွင်ႉႁဝ်းၶႃႈ။ လိူၼ်မူၼ်း လိူၼ်မူၼ်းၵေႃႈ သီႇႁူၺ်ႇ လိူၼ် 8 မူၼ်း လိူၼ် 9 မူၼ်း လိူၼ် 11 မူၼ်း လိူၼ် 11 မူၼ်း ၼၼ်ႉၼေႃႈ။ လိူၼ်လပ်းသၢမ်ႁူၺ်ႇ လိူၼ် 8 လပ်း လိူၼ် 9 လပ်း လိူၼ် 10 လပ်း ၼႆဝႃႈ ပေႃးၸိူင်ႉၼင်ႇၼၼ် ပွင်လွၵ်းၵၼ်ယဝ်ႉ ပဵၼ်ယူႇ 13 သိၼ် တင်းမူတ်းတင်းသဵင်ႈၼႆႉ ပူႇႁဝ်းၼၢႆးႁဝ်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပိူၼ်ႈၵျၢင်ႉလီၵမ်လီၼႆဝႃႈ ပေႃးၸေႉၸုင်ႇယဝ်ႉ ပိူၼ်ႈၸင်ႇၵွႆႈယွၼ်းၵၼ်တေႃႇ တေဢဝ်လိူၼ် 11 လွင်ႈ 1 ၶမ်ႈၵႂႃႇ ပိူၼ်ႈလႄႇၵၼ်ၵၼ်တေႃႇ ဢွၼ်တၢင်းတီႈတေထိုင်လိူၼ် 11 မူၼ်း ပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ ပေႃးပဵၼ်မၢၵ်ႇမႆႉ မၼ်းၵေႃႈဢမ်ႇပႆႇႁၢမ် မၼ်းတေပဵၼ်ၼင်ႇၼႆၶႃႈၼေႃႈ။ ပေႃးပဵၼ်ၵူၼ်းၵေႃႈ ဢမ်ႇတၼ်းလႆႈပဵၼ်ၵပီႇ ပေႃးတေႁဵတ်းသၢင်ႇလွင်းယဝ်ႉ မၼ်းဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈႁဵတ်းၵပီႇယဝ်ႉ ပိူၼ်ႈၸင်ႇၵွႆႈႁဵတ်းသၢင်ႇလွင်း ႁဵတ်းသၢင်ႇလွင်းယဝ်ႉ ၸင်ႇၵွႆႈၶၢမ်ႈပဵၼ်သၢင်ႈ ၵၢၼ်ယွၼ်းၵၼ်တေႃႇၵေႃႈ မိူၼ်ၼင်ႇၵၼ်ၼၼ်ႉဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပႂ်ႉႁႂ်ႈပူႇႁဝ်းၼၢႆးႁဝ်း ၵျၢင်ႉလီၵမ်လီ ႁႂ်ႈပိူၼ်ႈၸေႉၸုင်ႇယဝ်ႉ တေဢဝ်လိူၼ် 11 လွင်ႈ 1 ၶမ်ႈၵႂႃႇ ၸင်ႇၵွႆႈယွၼ်းၵၼ်တေႃႇၶႃႈ ပီႈၼွင်ႉႁဝ်းၶႃႈ။ တေပဵၼ်ပုၼ်ႈၽွၼ်းလီ တေႃႇတင်းသွင်ပႃႈသွင်ၽၢႆႇ ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၼေႃႈ ၸိူဝ်းၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူးၼႃႈၽြႃးပဵၼ်ၸဝ်ႈ လႆႈလီၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉဢမ်ႇလီဢမ်ႇလႄႇ တေၸႃႉႁဵတ်းလင်သၢင်ႈပွင် မိူဝ်ႈၼႆႉပဵၼ်ဝၼ်းတူၵ်းလိုၼ်း ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်း တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းလႄႈ မိူဝ်ႈၼႆႉ ယုၵ်ႉၶီႈတူၵ်းသႂ်ႇၼင်ႇၽၢတ်ႇသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ ဢမ်ႇပဵၼ်ပုၼ်ႈၽွၼ်းလီ ၵႂႃႇယူႇတီႈမႂ်ႇ ၵမ်းပဵၼ်ယေႃးၵႃႇဝႃႈ ၵမ်းၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈဝႃႈ ၼႃႈၵၢၼ်ယုပ်ႈယွမ်းဝႃႈ မၼ်းပဵၼ်ၼင်ႇၼႆၶႃႈ ငိူင်ႉဝႄႈၼေႃႈ လွင်ႈၶၢႆႉတီႈယူႇတီႈၵိၼ်မိူဝ်ႈၼႆႉ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇတေၼႃႈႁိူၼ်း တိုၵ်ႉယူႇၼႂ်းဝႃႇ ၶိူဝ်းတႆးႁဝ်းပိူၼ်ႈၵေႃႈ ဢမ်ႇလႄႇၵၼ်ႁဵတ်းယူႇယဝ်ႉၼေႃႈ။ ၽီၵိၼ်ၽီၶႃႈ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ၼႂ်းဝၼ်းမိူဝ်ႈၼႆႉ ၸႃႉၸိူဝ်းၼႆႉ လီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ မိူဝ်ႈၼႆႉ ပဵၼ်ဢၼ်လီၶႅမ်ႉတွၼ်းလီၼႃႇ။ တၢင်းႁိူင်းပိူင်းသႂ် ၽႃႇတီႇသႅင်ႇ ၶီႈတူၵ်းသႂ်ႇၼင်ႇၽၢတ်ႇသွင် ၼင်ႇၽၢတ်ႇၵူပ်ႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၵိၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်ႈ မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇၽၢတ်ႇ 23 ၸိုဝ်ႈဝႃႈ တေသၼ်ထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼႃႇၶႃႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်း မၢၵ်ႇလၢင်း မၢၵ်ႇမူႇ မၢၵ်ႇဢုၼ်ၼႆႉ ၸႃႉၸိူဝ်းၼႆႉ ပၢႆပေႃးပဵၼ်ဝၼ်းမႁႃႇသရေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း ၶႅမ်ႉလီၼႃႇ ပဵၼ်ဝၼ်းၸူမ် ပဵၼ်ဝၼ်းၼၼ်ႇတႃႇတိတ်ႉထိၶႃႈ။ တေၸႃႉၵႃႉၶၢႆၶူဝ်းၵုၼ်ႇဝႃႈ ၶႅမ်ႉၼႃႇ ဝၼ်းသိတ်ႉထိလွင်ႈ ဝၼ်းဢၼ်ၼႆႉၶႃႈ ပဵၼ်ဝၼ်းသိတ်ႉထိလွင်ႈၸူၵ်ႈလွင်ႈလၢပ်ႈပႃး ပဵၼ်ဝၼ်းၵုင်ႇယႂ်ႇ ဝၼ်းဢႃႇၼႃႇယႂ်ႇ ၵုင်ႇႁဝ်း ဢႃႇၼႃႇႁဝ်း မၼ်းဢမ်ႇပေႃးလီၼႆၵေႃႈ သုတ်းတွင်းတိူင်ႇ မိူဝ်ႈၼႆႉ တေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ ႁဝ်းဢုပ်ႉပိူင်ႇတူဝ်ႁဝ်း ဢမ်ႇပေႃးလႆႈ၊ ဢုပ်ႉပိူင်ႇၼႃႈႁိူၼ်း ဢုပ်ႉပိူင်ႇၼႃႈၵၢၼ် ဢမ်ႇပေႃးလႆႈ၊ ၵုင်ႇၵူၼ်းမုၼ်ငဝ်းပႃႇရမီႇႁဝ်း ဢမ်ႇႁိူဝ်ႈပိူင်သႂ် သုတ်းတွင်းတိူင်ႇၶႃႈၼေႃႈ။ ၼင်ႇႁိုဝ် ၵုင်ႇၵူၼ်းမုၼ်ငဝ်းပႃႇရမီႇ ဝႃႇသၼႃႇ တေႁိူဝ်ႈပိူင်သႂ်ၵႂႃႇၼႃႈ တေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီ၊ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ပူႇၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရေႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တႃႇတီႈတေပၢင်းၶိုၼ်ႈၵူဝ်းၵႂၢႆႇ ၼႂ်းဝၼ်းဢင်းၵႃး တီႈ 7 လိူၼ် 11 မူၼ်း ပွႆႇဢွၵ်ႇဝႃႈ ၶႅမ်ႉလီၼႃႇ တႃႇၵေႃႉတီႈဢမ်ႇပႆႇမီးၵူဝ်းၵႂၢႆႇတႆႈ တႃႇတီႈတေၶႂ်ႈလႆႈ မႃးပူႇၸေႃႇၵူဝ်းၵႂၢႆႇဝႆႉတီႈႁိူၼ်းတီႈယေး ၵူဝ်းၵႂၢႆႇဝႆႉၵိုၵ်းၼိူဝ်ႉၵိုၵ်းတူဝ် ၸွမ်းလူတ်ႉလႃးၵႃးၶီႇ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း ပူႇၸေႃႇတီႈမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၼေႃႈ။ ပီႈၼွင်ႉတၢင်းလမ်းပုၼ်းၶႃႈ ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း မႃးပူႇၸေႃႇတီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႇၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၶႃႈ။ လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶႂၢင်ပဝ်ႇၼိူဝ်ယဝ်ႉ ၵႂႃႇတီႈသႅင်ႇလၢၼ်ႉသီတႃၽွၼ်း ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼၼ်ႉဢေႃႈ။ ပီႈၼွင်ႉတၢင်းႁွတ်ႈတၢင်းလွႆတဝ်ႈ ပူႇၸေႃႇလႆႈတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်းၼေႃႈ ၼႅတ်ႉၶႃႈ ၽႂ်းၶႃႈၼေႃႈ ၵူမ်ႈတၼ်းၶိုတ်းပိူၼ်ႈၶႃႈ ပူႇၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇတီႈပိူၼ်ႈသွမ်ႈ မႄးၽူင်းမိုဝ်းထိုဝ်ၼၼ်ႉၶႃႈ ၼႃႈၵျွင်းဝတ်ႉၵမ်ႉၵေႃႇ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပီႈၼွင်ႉႁူၺ်ႈၽႃၼေႃႈ တီႈသႅင်ႇၵႃႇၽီႇၸၢင်ႉထႆး ပူႇၸေႃႇတီႈၼွင်ႉယိင်းသၢဝ်ၶမ်းၽူင်းလႆႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပူႇၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလူင် ဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ တႃးသီႁိူၼ်းသီယေး ၽူဝ်မေးတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုတ်ႉၸႃႇပိၵ်ႉၸေး ၼင်ႇႁိုဝ် ဢုတ်ႉၸႃႇပိၵ်ႉၸေး တေၼမ်လိူင်ႇၶိုၼ်ႈၵႂႃႇၼႃႈ။ ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းသွၵ်ႉၵျႃႇ ပဵၼ်ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ပိူၼ်ႈလႄႉၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ႇထဝ်ႈ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႉၵၼ်သုင်သွင်ၸႂ် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး ပိူၼ်ႈလႄႉၵၼ်သုင်သွင်ၸႂ် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ပိူၼ်ႈလႄႉၵၼ်သုင်သွင်ၸႂ် သီလိူင် သီၶဵဝ် သီလမ်ၶႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ၵွပ်ႈပိူဝ်ႈဝႃႈ လွင်ႈသီၵေႃႈ ပဵၼ်ၵိရိယႃႇထႅင်ႈပုၼ်ႈၼိုင်ႈ ၼႂ်းၸၢတ်ႈပၢၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈ။ တူၺ်းဢဝ်ၶႃႈ ၸဝ်ႈၶွင်ပၢၼ်ငိုၼ်းဝႃႈ ၸဝ်ႈၶွင်ႁိူဝ်းမိၼ်ဝႃႈ ၸဝ်ႈၶွင်သႅင်ၶမ်းမႃးၸႃႉ ၸိူဝ်းၼႆႉ တီႈပိူၼ်ႈလႄႉၵၼ်ဝႃႈ ၵွပ်ႈဢီႈသင် ႁိူဝ်းမိၼ်ဢၼ်ၼၼ်ႉ ထိုင်လႆႈၸႂ်ႉသီလႅင်၊ ၵွပ်ႈဢီႈသင် ထိုင်ၸႂ်ႉသီလိူင်။ တူၺ်းဢဝ်ၶႃႈ ၸိူဝ်းၸႃႉပိူၼ်ႈဢဵၼ်ဢၢၼ်းဝႃႈ တေလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ လွင်ႈသီၵေႃႈ ပဵၼ်ၵိရိယႃႇပုၼ်ႈၼိုင်ႈၶႃႈ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်း မႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈမႄႈတႅင်ၶႃႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ်ႇ မိူင်းၽၢင်ၶႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇလႆႈတီႈမိူင်းပၢဝ်ႉၶႃႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ၵူၺ်းၼႃႇဝႃႈ ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ တႃႇၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ ဝၼ်းသုၵ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႇၵေႃႇ ဢႃႇၵူႇမႃႇ ပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈၶႃႈ ပုၵ်ႈၸေႃႇလႆႈတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ၼွင်ႉၼၢင်းၽေး သႅင်ဢဵင်းၽိမ်း သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 11 မႂ်ႇ မီးမိူဝ်ႈၼႆႉ သွၵ်ႈၵျႃႇ ဝၼ်းသုၵ်း တီႈ 3 လႄႈ ဝၼ်းၸၼေႇ ဝၼ်းသဝ် တီႈ 4 မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈ တင်းၼုမ်ႇတင်းထဝ်ႈ တေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း တေႃႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ၶႅမ်ႉၼႃႇၶႃႈ ပဵၼ်ဝၼ်းႁူဝ်ၶဝ်ႈ တင်းမိူင်းတႆးလႄႈမိူင်းထႆး။ ယွၼ်းလေႃႇမူၼ်ႈတူၼ်ၸႂ်ပၼ်ၶႃႈ ၼုမ်ႇႁႂ်ႈၸၢႆးယိင်း တုၵ်းယွၼ်းၵၼ်မႃး ၼမ်ႉၵႂၢမ်းၶွင်ၼွင်ႉမွၼ်းၶမ်း ဢွၵ်ႇဝႃႈပီၼႆႉ ပႆႇပဵၼ်မိူဝ်ႈ ပိူၼ်ႈႁွင်ႉၵၼ်ၼင်ႇႁိုဝ် ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ဢွၵ်ႇဝႃႈ ႁွင်ႉသဵင်ၵႂၢမ်း ၽၢၵ်ႇၵႃႈၼႂ်းလူမ်းယဵၼ်ၼွၼ်း ယႃႇဝူၼ်ႉသွၼ်ႇ ၼွင်ႉဢွၼ်ႇႁဵတ်းလႆႈတီႈသုတ်း ၵႂၢမ်းသၢင်ႈ ၶိင်ႇမိူဝ်ႈၽွင်းၼွင်ႉတေယၢၼ် ၵွပ်ႈၼႃႈၵၢၼ်ႁဝ်း တေလႆႈမိူဝ်းသဝ်းယူႇၵႆ ၵွပ်ႈၼႆလႄႈ ၼွင်ႉသင်ႇၵႂၢမ်းမၼ်းသႅတ်ႈၸၢင်ႇ ပေႃးဝႃႈဢွၵ်ႇဝႃႈ ယိင်းၼွင်ႉတေပွၵ်ႈမႃးႁႃ ၵူၺ်းၼႃႇ သၢႆမၢဝ်ႇပီႈႁႂ်ႈဢိူၺ်း ယွၼ်ႉၵွပ်ႈငိုၼ်းၶမ်း ၼွင်ႉႁဝ်းပႆႇတဵမ်ထူၼ်ႈ ၼႆလႄႈ ၸၢႆးပႂ်ႉထႃႈၵွၼ်ႇ ယႃႇဝူၼ်ႉသွၼ်ႇ ၼွင်ႉဢွၼ်ႇၶႂ်ႈၸင်းသူၼႃႇ တႃႇပီတဵမ်မႃး သွင်ႁႃၶိုၼ်းၶွႆႈၵၼ် ဢွၵ်ႇဝႃႈပီၼႆႉ ယိူၼ်ႉဝႆႉ တင်းႁၵ်ႉႁႃသွင်ၵွၼ်ႇၼႃႇ ဢွၵ်ႇဝႃႈပီၼႆႉ ၸၢႆးဢိူၺ်း ယူႇပႂ်ႉၶမ်းၼွင်ႉၵွၼ်ႇလႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေး။ ဢေႃႈ ဝႃႈႁိုဝ်လႃႇလုၵ်ႈ။ လုၵ်ႈၵႂႃႇထၢမ်ဝႃႈ ဝၼ်းလႂ်ဝၼ်းလီ ဝၼ်းတႆႈတဵၼ်း ဢေႃႈ တဵၼ်းလင်ဢေႃႈ။ ဢေႃႈ လုၵ်ႈၵိူတ်ႇဝၼ်းသင်လုၵ်ႈ။ ၵိူတ်ႇဝၼ်းဢႃးတိတ်ႉဢေႃႈ။ ဢေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၼေႃႈ။ မီးဝၼ်းတီႈ 2 ဝၼ်းတီႈ 3 လႆႈလီလုၵ်ႈ။ ဝၼ်းတီႈ 2 ဝၼ်းတီႈ 3 ယဝ်ႉၵေႃႈ ဝၼ်းလိူၼ်မူၼ်းၼႃႇလုၵ်ႈၼႃႇ။ ဢေႃႈ ၶႃႈ။ လုၵ်ႈၵႂႃႇပုၵ်ႉၸေႃႇလႂ်မႃးလႃႇလုၵ်ႈ။ ပုၵ်ႉၸေႃႇၵႃႈတီႈ ပုၵ်ႉၵမ်ႈဢေႃႈ။ လႆႈ လႆႈ လႆႈ။ ဝၼ်းလိူၼ်မူၼ်းၼႆႉၵေႃႈ ယႃႇပေလႆႈၵၢတ်ႈၼႃႇ ဝၼ်းဢင်းၵၢၼ်း တီႈ 7 ၼႆႉၼႃႇလုၵ်ႈ။ ဢေႃႈ ၶႃႈ။ ၶႃႈ။ လႄႈၵေႃႈ ပေႃးတႆႈပႅတ်ႈၼႆႉ ႁဝ်းပဵၼ်ႇၶၢႆးၼႆႉ ႁိုဝ်ဝႃႈ။ ဢေႃႈ ပေႃးတႆႈပႅတ်ႈၼႆႉ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃၼႆဢေႃႈ။ ပေႃးတႆႈပႅတ်ႈ ပေႃးတႆႈဢဝ်ၵေႃႈ တဵၼ်းထႅင်ႈၸုမ်ႇမႂ်ႇ ႁဝ်းၵေႃႈလၢႆႈတဵၼ်းၼေႃႈ။ ဢေႃႈ။ ဢေႃႈၶႃႈ။ ဢေႃႈၶႃႈ ၶႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လႃႇလုၵ်ႈ။ ဢေႃႈ ဢၢႆႈတဵင် ဢၼ်ထၢမ်ပေႃႈ ဢၼ်ၼၼ်ႉၼႃႇ ဢၼ်ဝႃႈ ၶႂ်ႈလႆႈလူတ်ႉၼႆႉ မၼ်းပဵၼ်ၵူၼ်းဝၼ်းသဝ်ၵပ်းဝၼ်းၸၼ်ဢေႃႈပေႃႈ။ ဝၼ်းၸၼ်ၼႆႉ ဝၼ်းသဝ်လႄႈဝၼ်းၸၼ် တေဢဝ်ၵႃးယႂ်ႇၼႆ သင်ၶႄႇၶႃႈ။ ဢဝ်ၵႃးယႂ်ႇဢေႃႈ။ ဢဝ်ၵႃးယႂ်ႇ။ ပေႃးဝၼ်းၸၼ်ၼႆႉ ဝၼ်းသဝ်လႄႈ တၼင်းလႃႇ ဝၼ်းၸၼ်ၼႆႉ ၸႂ်ႉသီၶၢဝ်ၶႅမ်ႉၼႃႇလုၵ်ႈ ၸႂ်ႉသီၶၢဝ်။ ဢေႃႈ ၸႂ်ႉသီ မၼ်းပဵၼ် ဢေႃႈ မၼ်းပဵၼ်ပီႈၼွင်ႉၵၼ် ၽွၼ်းၸူပ်းယဝ်ႉ တေလႆႈၽွၼ်းတေႃႇၼႆဢေႃႈပေႃႈ။ ၵေႃႈလႄႈ ၶႂ်ႈပိုၵ်ႉသႃပေႃႈၸိူင်ႉၼၼ် မၼ်းပဵၼ်သီလမ်ၼႆဢေႃႈပေႃႈ တွင်ႈတေဢဝ်လႆႈၶႃႈၼၼ်ႉ။ လႆႈဢေႃႈ ပဵၼ်ႁၢင်ႈၶႃႈ သိုဝ်ႉလႆႈၼေႃႈ။ သိုဝ်ႉဝၼ်းတီႈ 4 ဝၼ်းတီႈ 4 ဝၼ်းတီႈ 8 ဝၼ်းတီႈ 9 လႆႈၼႃႇ။ ဝၼ်းတီႈ 4 ဝၼ်းတီႈ 4 ဝၼ်းတီႈ 8 ဝၼ်းတီႈ 9 ၼႆၼေႃႈ။ ဢေႃႈ ဢေႃႈၶႃႈ ၸူမ်းၶႃႈပေႃႈ။ ယူႇတၢင်းလႂ်လႃႇလုၵ်ႈ။ ပဵၼ် မႃးယူႇမိူင်းပၢဝ်ႉဢေႃႈ။ ၽူႈၶႃႈ တေပွၼ်ႇမႃးတူၺ်း မႃးတၢမ်တႃႇသဵင်ဢေႃႈၶႃႈ တီႈသဵင်ၼၢင်းဢႃးၽႃး ၵႃႈၼႂ်းဢမ်းၽိူဝ်းၼၼ်ႉၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ သိုဝ်ႉဝၼ်းတီႈ 4 ဝၼ်းႁူဝ်ၶဝ်ႈၼေႃႈ ဝၼ်းတီႈ 8 ဝၼ်းၽြႃးလူင်းမိူင်းၼေႃႈ ဝၼ်းတီႈ 9 ပဵၼ်ဝၼ်းၵျႃႇသပတေး ဝၼ်းၽတ်းၼႃႇ။ ဢေႃႈၶႃႈ ဢဝ်ဝၼ်းသီလမ် သီလမ်ပဵၼ်ယၢင်ႇၼေႃႈ ပေႃႈၼေႃႈ။ လႆႈ လႆႈ လႆႈယူႇၶႃႈ။ ႁဝ်းၵေႃႈဢဝ် တၢင်းၼႂ်းၼၼ်ႉၼႃႇ ႁဵတ်းႁႂ်ႈမၼ်းႁိူဝ်ႈႁိူဝ်ႈၼေႃႈ ယႃႇပေႁႂ်ႈမၼ်းလပ်းသိင်ႇၼေႃႈ။ ဢေႃႈ တႅင်ႇတၢင်းၼႂ်းမၼ်း ႁႂ်ႈမၼ်းပဵၼ်သီႁိူဝ်ႈၼႆၶႃႈၼေႃႈ။ ႁႂ်ႈမၼ်းပဵၼ်သီႁိူဝ်ႈၼႆၶႃႈၼေႃႈ။ ဢဝ်ယၢင်ႇတီႈမၼ်းမူၼ်ႇ တီႈမၼ်းၶၢဝ်ၼႆ ၸိူဝ်းၼႆႉ ၼေႃႈ ၶတ်းၸႂ်တီႈႁႂ်ႈမၼ်းႁိူဝ်ႈယူႇတၢင်းၼႂ်းလူတ်ႉလႃးႁဝ်းၼေႃႈ။ ဢေႃႈၶႃႈ ၸူမ်းၶႃႈပေႃႈ မႂ်ႇသုင်ၶႃႈ။ ယိၼ်းလီလုၵ်ႈ မႂ်ႇသုင်ၶႃႈ။ ဢေႃႈၶႃႈ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈလႄႈ ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်း ၸိူဝ်းလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၼေႃႈ ယူႇယၢၼ်ၵႆၵၼ်ၼႆၵေႃႈ ၽႂ်းဢိတ်းၼိုင်ႈၶႃႈၼေႃႈ။ ၼႅတ်ႈၽိတ်ႈပၢင်း ပုၵ်ႈၸေႃႇမႃးဝႆႉ ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ထိုင်ၽွင်းယၢမ်းတႃႇႁဝ်းတေလႆႈၵူဝ်းၵႂၢႆႇတႆႈမႃးၼႆၵေႃႈ ႁႂ်ႈလႆႈၵူဝ်းၵႂၢႆႇတႆႈ မိူၼ်ၼင်ႇပိူၼ်ႈၶႃႈ။ ဝၼ်းဢင်းၵၢၼ်းတီႈ 7 ဝၼ်းဢွၵ်ႇဝႃႇ ပီႈၼွင်ႉႁဝ်းၶႃႈ လိူၼ် 11 မူၼ်း တႆႈၽႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ ၶႅမ်ႉလီၼႃႇၼေႃႈ။ မႄႈသၢႆ တႃႈၶီႈလဵၵ်း ပုၵ်ႈၸေႃႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ။ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽီမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇလႆႈတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ မိူင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဢၼ်ၼႆႉၶႃႈဢေႃႈ တီႈဢၼ်ၼႆႉၶႃႈ ႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း။ ၼွၵ်ႈဝဵင်းၵဵင်းႁၢႆး တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ႇၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်း ၽိင်ႈထုင်းတၢင်းႁၢင်ႈလီ ပွႆးဢွၵ်ႇဝႃႈ ဢမ်ႇၸႂ်ႈလႄႈဝႃႈ မီးၵူၼ်းမဵဝ်းလဵဝ်ၶႃႈ တီႈပႂ်ႉထႃႈႁူမ်ၸူမ်းႁပ်ႉတွၼ်ႈ။ ၼႂ်းၽွင်းယၢမ်းဢွၵ်ႇဝႃႈ ဝေႇၼေႇယသတ်ႉတဝႃႇ ဢမ်ႇဝႃႈၼူၵ်ႉ ဢမ်ႇဝႃႈတူဝ်း တီႈပူႇႁဝ်းၼၢႆးႁဝ်း ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉပၼ်ႁဝ်း။ ၵွပ်ႈဢီႈသင်ထိုင်ႁွင်ႉဝႃႈတူဝ်း ၵေႃႈပွင်ႇဝႃႈ မၢၵ်ႈမီးလီပဵၼ်ၵတ်းယဵၼ်တူဝ်းတွၼ်း ၼႂ်းၽြႃး ၼႂ်းတြႃး ၼႂ်းသင်ႇၶႃႇ ၼႂ်းလေႃးၵုတ်ႉတရ ၼႂ်းလေႃးၵီႇယ ပုင်ႇတႅၵ်ႈမၼ်းႁႂ်ႈမိူၼ်ၼင်ႇတူဝ်း။ ပူႇႁဝ်းၼၢႆးႁဝ်း သြႃႇသမႃး ၶုၵ်းၶူၼ်ႉဝူၼ်ႉဢွၵ်ႇမႃး ပဵၼ်တူဝ်တၢင်တူဝ်တႅၼ်းၶွင်သတ်းသီႇတိၼ်ၶႃႈ။ ပုင်ႇတႅၵ်ႈမၼ်းမိူၼ်ၼင်ႇတူဝ်းၼႆႉ တီႈပိူၼ်ႈတေၵႃႈၵၼ် ၼႂ်းပၢင်ပွႆးလွမ်မုၼ်တူၼ်ၸႂ် ပွႆးပျေႃႇ ပွႆးမူၼ်ႈ ပွႆးသၢင်ႇလွင်းဝႃႈ ၸႃႉၸိူဝ်းၼႆႉ ပွႆးၵထိင်ႇဝႃႈ ပွႆးသွမ်းတေႃႇလူင်ဝႃႈ ပွႆးသွင်ႇမင်ႇၵလႃႇ ၵႃႈလႆႈသဵင်ႈၶႃႈတူဝ်း ၵေႃႈပွင်ႇဝႃႈ သတ်းသီႇတိၼ်ၵေႃႈ မီးတၢင်းၸူမ်းသိူဝ်း ပႂ်ႉထႃႈၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်ႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ။ ပုင်ႇတႅၵ်ႈမၼ်းမိူၼ်ၼင်ႇၵႂၢင် ၶဝ်ၼႆႉ ပိူၼ်ႈဢဝ်မိူၼ်ၼင်ႇၵႂၢင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လမ်းတူဝ် ၸႃႉၸိူဝ်းၼႆႉ မၼ်းပုင်ႇတႅၵ်ႈမၼ်းပဵၼ်ႁႅင်းလႃႇ။ ပေႃးပုင်ႇတႅၵ်ႈမၼ်းပဵၼ်ၵၢၼ်ပႆ ၵၢၼ်ပႆယုၵ်ႉတိၼ်ၼႃႈ ယုၵ်ႉတိၼ်လင် ၸႃႉၸိူဝ်းၼႆႉ ပုင်ႇတၢင်းပႆၼၼ်ႉၼႃႇ ပိူၼ်ႈမိူၼ်ၼင်ႇမႃႉ ပီႈၼွင်ႉႁဝ်းၶႃႈ။ ႁူဝ်ၵေႃႈမိူၼ်ၼင်ႇပၢင်တၢႆး လမ်းတူဝ်ၵေႃႈမိူၼ်ၼင်ႇသၢင်ႇသီႈ ႁူၼႆႉၵေႃႈမိူၼ်ၼင်ႇဝူဝ်း ယဝ်ႉၵေႃႈ ပိူၼ်ႈႁွင်ႉဝႃႈ တၢင်းႁွၼ်တၢင်းၼိူဝ်မၼ်းၼႆႉ ပီႈၼွင်ႉ တၢင်းငွၼ်မၼ်းၼႃႇ ပိူၼ်ႈႁွင်ႉဝႃႈ မိူၼ်ၼင်ႇၵႆႇ။ ယဝ်ႉၵေႃႈ တႃၼႆႉၵေႃႈ တႃမိူၼ်ၼင်ႇၼၵႃး ယဝ်ႉၵေႃႈ တၢင်းၶၢင်ႈမၼ်းၵေႃႈ မိူၼ်ၼင်ႇပေႉၶႃႈ။ ယဝ်ႉၵေႃႈ တီႈၶေႃးယၢဝ်းၵႂႃႇၼႆႉၵေႃႈ မိူၼ်ၼင်ႇဢုတ်ႇၼႃႇ တီႈပိူၼ်ႈယူႇတၢင်းၼမ်ႉပၢင်ႇလၢႆႇသၢႆးပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပုင်ႇတႅၵ်ႈ တူဝ်တၢင်တူဝ်တႅၼ်းၶႃႈ။ ဝေႇၼေႇယသတ်ႉတဝႃႇ ပိူၼ်ႈယင်းပႂ်ႉထႃႈႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး ပၢႆပေႃးတူဝ်တၢင်တူဝ်တႅၼ်း။ သတ်းသွင်တိၼ်ၵေႃႈ တင်းမီးၼူၵ်ႉၵိင်ႇၵလႃႇထႅင်ႈ။ ၼူၵ်ႉၵိင်ႇၵလႃႇ ၵိင်ႇၵလႃႇၼႆႉပဵၼ်တူဝ်ပေႃႈ ပေႃးၵိၼ်ႇၼလီႇၼႆႉပဵၼ်တူဝ်မႄႈ ပီႈၼွင်ႉႁဝ်းၶႃႈ။ လွင်ႈၼူၵ်ႉ ၵႃႈၼူၵ်ႉၵႃႈတူဝ် မီးတင်းတူဝ်ပေႃႈလႄႈတူဝ်မႄႈ ပဵၼ်ၼင်ႇၼႆၶႃႈ။ လွင်ႈၼူၵ်ႉ ပီႈၼွင်ႉႁဝ်းၶႃႈ ၵိင်ႇၵလႃႇၼႆႉပဵၼ်တူဝ်ပေႃႈ ၵိၼ်ႇၼလီႇၼႆႉပဵၼ်တူဝ်မႄႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႃႈလႅဝ်းမၼ်းမီးလၢႆမဵဝ်းလႃႇ ပေႃႈၸေးလေး ၸွမ်းထွမ်ႇၸွမ်းယိၼ်း ၵူႈမိူဝ်ႈၵူႈဝၼ်း ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄႈ သျႄးပၼ် တေမႃးၽိတ်ႈမွၵ်ႇလၢတ်ႈၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃႇလႃႇ တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်ႉ ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽြႃးရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် ပေႃႈၸေးလေး လႆႈၶႃႈ ၼႅတ်ႈၼေႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ တႃႇတီႈတေလႆႈၵူဝ်းၵႂႆႇ ၽႆးၸပ်းတဵၼ်းတႆႈ ဝၼ်းဢၢင်ႇၶႃႇ တီႈ 7 ဝၼ်းဢွၵ်ႇဝႃႇၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၼၼ်ႉၶႃႈၼေႃႈ။ ယွၼ်းလေႃႇမုၼ်တူၼ်ႈၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ။ ၶၢၼ်ၸႂ်ၶိုၼ်းဢွၵ်ႇဝႃႈ ၼမ်ႉၵႂၢမ်းၶွင်ၼွင်ႉၼၢင်းသႅင်သွင်ၶႃႈ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၽိတ်ႈမွၵ်ႇတၢဝ်ႇထိုင် ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁတ်း ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇတီႈဝဵင်းလၢင်းၶိူဝ်းၼေႃႈ ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူၼ်းယိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈၼေႃႈ။ တႂ်ႈဝၼ်းဢွၵ်ႇဝႃႇ ဢင်ႇၵႃႇတီႈ 7 လိူၼ် 11 မူၼ်းဢွၵ်ႇဝႃႇ ၶႅမ်ႉလီၼႃႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 4 ဢေႃႈ ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ။ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ။ ယူႇတီႈၵျွင်းၸေႇတီႇသီမႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတိယ ပုၼ်ႉၵႆၼႃႇ ၵူၺ်းၼႃႇ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇ တေႃႇတီႈၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈ။ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမၼ်ႈ ဝၼ်းၵိုမ်း ၵူၺ်းၼႃႇ ၸိူဝ်ႉၸၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းတၢင်းသၢင်ႈပွင် တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉ တေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႈၽၢႆႇတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတႄႇၼႃႈႁိူၼ်းမႂ်ႇ ၽီတႃႇဝုၼ်ႇပုၼ်ႈၽွၼ်း တၢင်းတီႈဢမ်ႇလီ ဢမ်ႇလီတေၸႃႉ ၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ၵေႃႈယဝ်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉၼႃႇ တေၸႃႉၵႃႉၶၢႆၶူဝ်းၵုၼ်ႇ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူႇၽေးၶဵၼ်ယႃႉတဝ်ႈၵဝ်ႉ ၶိင်ႇၼႃႇလီ ၶွင်မွင်းယၢမ်းမျၢတ်ႈ ၶိတ်ႇတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်ႇဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူဝ်ႇၽႃႇ ၶႅမ်ႉၼႃႇၶႃႈယု ၶိတ်ႇတူၵ်းသႂ်ႇၼင်ႇပၢတ်ႈ 6 ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇၵေႃႈ လႆႈလီၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ လႆႈလီၼႃႇ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ဢလူဝ်းလူဝ်း လႆႈၶမ်းလိူင်တဵမ်ထူင်ၸၢၼ်းၶႃႈ။ ၶႅမ်ႉလီၼႃႇၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်လႆႈလီ ပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉၵေႃႈ လႆႈလီ တေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း တေႃႇငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး တေပဵၼ်ပုၼ်ႈၽွၼ်းလီၼႃႇ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ တၢင်းမိူင်းတႆးလႄႈမိူင်းထႆးၶႃႈၼေႃႈ။ ၵႂႃႇပုၵ်ႈၸေႃႇတီႈလႂ် ဢမ်ႇတၼ်းၶိုတ်း ၼင်ႇသၼ်ႇတႃႇၵၢင်ၸႂ် တီႈမီးတၢင်းသတ်ႉထႃႇ ၸေႇတၼႃႇ ၶႆႈၵူဝ်းၶႆႈၽႆး ၸပ်းတဵၼ်းတႆႈ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇၶဝ် မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶၢဝ်ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်းပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈလႆႈဢထိထၢၼ်ႇသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႂ် ၽိတ်ႈပၢင်ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ႈၶႂ်ႈထွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျၢၵ်ႈႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ်ၵေႃႈ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ်သေလႄႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပဵၼ်မဵတ်ႉတႃႇဢေးလူ တၢင်းသူတၢင်းႁဝ်း လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူင်းၵႂႃႇတေႃႇပေႃးထိုင် 5000 ပီမိူင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။